ဝႃႈသတ်း ဝႃႈၶိူင်ႈၸၢၵ်ႈၼေႃႈ။ ပေႃးဝႃႈၶဵဝ်ႈၶူမ်းမႃး လႆႈသီႇပၼ်ႁဵတ်းၼႆၶႃႈ။ ပေႃးဝႃႈႁဝ်းဢမ်ႇသီႇပၼ်ၶဵဝ်ႈႁဵတ်းၼႆတႄႉ မၼ်းၸင်ႇဝႃႈ မၼ်းမိူၼ်ႁိုဝ် မိူၼ်ယၢင်ႇၶမ်ၶဵဝ်ႈလႄႈ မၼ်းၵေႃႈဢမ်ႇလီယူႇႁင်းမၼ်းၼၼ်ႉၼႃႇၼေႃႈ၊ မၼ်းၵေႃႈဢမ်ႇပေႃးလီယူႇ။ ၼႆႉ ပီႈၼွင်ႉၶဝ်တူၺ်း တူၺ်းလူး လူမ်းႁၢဝ်ႈၵႄႈၼႃႇ ႁႂ်ႈႁၢဝ်ႈၶပ်ႉၶပ်ႉၶိပ်ႉၶိပ်ႉၼႃႇ။ ဢူဝ်ႈ ပေႃးႁၼ်ၵူၼ်းၼၼ်ႉ ဢမ်ႇလႆႈၶႃႈၼၼ်ႉၼႃႇ ဢုပ်ႇလွၵ်ႈမူတ်းၼႃႇ ၼႆႁဵတ်းၼႆတႄႉၼေႃႈ။ ဢေႃႈ ၼၼ်ႉ မႆႉပဵၼ်လႅမ်ႈလႄႈဝႃႈ ႁဵတ်းသီၶဵဝ်ၼႃႇ ပဵၼ်မဵဝ်းပၼ်ၼႆႁႃႉ။ တူၺ်းၶႃႈ ပီႈၼွင်ႉ လူမ်းႁၢဝ်ႈၵႄႈႁိုဝ်း ပႆႇပေႃး သီထႅင်ႈ ပႆႇပေႃး မႆႈဝႃႈႁၵ်ႉယူႇႁၵ်ႉယႃႇၼႆႉ တိုၵ်ႉသီတီႈ ဢယၢင်ႇၵေႃႈ မီးတေႃးသတႄႉ။ ဢၼ်ၼႆႉ ဢမ်ႇပေႃးပိူင်ႈၵၢႆးငၢၼ်း ဢၼ်ၶဝ်ၶူမ်းလႄႈ တေႃႇတီႈၼႃႈၼႃႇၼေႃႈ။ ဢၼ်ၼႆႉ သီၶဵဝ်ၼႃႇ။ ၼႆႉ ၼႆႉ လႅပ်ႈတေပီႇလူမ်းၶူမ်းဢႃႈ၊ လႅပ်ႈပီႇလူမ်းၶူမ်းဢႃႈ၊ ငႅပ်ႈၵေႃႈ ငႅပ်ႈလႆႈယူႇႁႃႉ၊ ငႅပ်ႈပီႇလူမ်းၶူမ်းယူႇ။ ပႂ်ႉတူၺ်း မၼ်းၶူမ်းတၢင်းလင်ၼႃႇ။